မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉ 1 သၢႆငၢႆငဝ်းလၢႆး ၽဝၸၢတ်ႈပၢၼ်ၵူၼ်းမိူင်းႁူမ်ႈတုမ် ဝၢႆးယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၾၢႆႇတူင်ႉၼိုင်ႁႅင်းၵၢၼ် တုၵ်းယွၼ်း ၼႂ်းဝၼ်းႁႅင်းၵၢၼ် မေႇတေႇဝႃႇ ႁႂ်ႈၵိုတ်းယုၵ်ႉလိူၵ်ႈပႅတ်ႈ ပပ်ႉၶဵဝ်သီႇဢၢႆႇ ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ဝၢႆးႁေယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းၼႆႉ ၵူၼ်းဝၢၼ်ႈၵူၼ်းမိူင်း တိူဝ်းၽၢၼ်မႃးၼႆႉ မွၵ်ႈၶိုင်ႈ ဢၼ်ၼေႃႈ တေလႆႈဝႃႈ ႁူဝ်ပၢၵ်ႇလႂ် 50% ၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ပဵၼ် ဢူးၸေႃႇမူဝ်းထုၼ်း ၽူႈတႅၼ်း UN ၶႃႈၼေႃႈ ဢၼ်မီးဝႆႉယူႇတီႈလုမ်း UN တီႈမိူင်းဢမေႇရိၵႃႇၼၼ်ႉၶႃႈ ၵေႃႈလၢတ်ႈဝႃႈ လွင်ႈၵွတ်ႇၽၢၼ် တီႈၼႂ်းမိူင်းႁူမ်ႈတုမ်ၼႆႉ မၼ်းတိူဝ်းၽိူမ်ႉသုင်ၶိုၼ်ႈႁႂ်ႈၼႆၼေႃႈ ၵူၼ်းသႅၼ်းပၢၼ်ၵၢင်ၼႆႉၵေႃႈ လူတ်းယွမ်းၵႂႃႇလွႆးလွႆး ယွၼ်ႉၵွပ်ႈပိူဝ်ႈဝႃႈ သၢႆငၢႆငဝ်းလၢႆး လွင်ႈပၢႆးမၢၵ်ႈမီး ၼႂ်းဝၢၼ်ႈၼႂ်းမိူင်းၼႆႉ မၼ်းဢမ်ႇလီၼႆၶႃႈဢေႃႈ။ ၶေႃႈၵႂၢမ်းလၢတ်ႈဢၼ်ၼႆႉတႄႉၵေႃႈ ပဵၼ်မႃးဝႆႉ မိူဝ်ႈၽွင်းတီႈပိူၼ်ႈၸတ်းႁဵတ်းပၢင်ၵုမ်ၶႃႈၼေႃႈ ၸတ်းႁဵတ်းတီႈႁွင်ႈၵၢၼ်ယႂ်ႇလုမ်း UN ဢၼ်မီးဝႆႉယူႇတီႈဝဵင်းလူင်ၼိဝ်းယွၵ်ႉ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉၼႆၶႃႈ။ မၼ်းၸၢႆးလၢတ်ႈဝႃႈ ၼပ်ႉတင်ႈတႄႇ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃးၶႃႈၼေႃႈ GDP ၼႆႉ လူတ်းယွမ်းလူင်းၼႆၶႃႈ။ ၶၼ်ငိုၼ်းၵေႃႈလူင်းၶႃႈၼေႃႈ ငိုၼ်းၵႆႇ ငိုၼ်းပွင်း ႁဵတ်းၸိူင်ႉၼႆ လွင်ႈၵွတ်ႇလွင်ႈၽၢၼ်ၼႆႉၵေႃႈ ၽိူမ်ႉတိူဝ်းၶိုၼ်ႈမႃးၼႆႉ ၶႂ်ႈဝႃႈ ႁိမ်းၸမ်ႁူဝ်ပၢၵ်ႇလႂ် 50% ၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းသႅၼ်းပၢၼ်ၵၢင်ၼႆႉၵေႃႈ ႁၢႆၵႂႃႇလွႆးလွႆး ဢၼ်မၼ်းၵေႃႈလူတ်းယွမ်းလူင်း ဝႃႈသင်ဝႃႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈလိူၼ်ထူၼ်ႈ 6 ပီ 2024 ၼၼ်ႉၶႃႈ UNDP ပိုၼ်ၽၢဝ်ႇဝႃႈ ၵူၼ်းသႅၼ်းပၢၼ်ၵၢင် ၼႂ်းဝၢၼ်ႈၼႂ်းမိူင်းၼႆႉၶႃႈၼႃႇ လူတ်းယွမ်းလူင်းထိုင် ႁူဝ်ပၢၵ်ႇလႂ် 50 ၶႃႈ။ ၼႂ်းၶၢဝ်းတၢင်း 3 ပီတီႈပူၼ်ႉမႃး ၼပ်ႉတင်ႈတႄႇမီးလွင်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းၼႆဢေႃႈ။ ပေႃးယဝ်ႉၵေႃႈ ထႅင်ႈႁူဝ်ပၢၵ်ႇလႂ် 75% ၶွင်ၵူၼ်းဝၢၼ်ႈၵူၼ်းမိူင်းတင်းမူတ်း ဢမ်ႇၼၼ် ပေႃးဝႃႈမႃးၼပ်ႉသွၼ်ႇပဵၼ်ၵေႃႉမၼ်းၼႆၵေႃႈ မွၵ်ႈ 42 လၢၼ်ႉၵေႃႉၼႆႉၼႆ ႁူပ်ႉထူပ်းၺႃးၽေးၵွတ်ႇၽၢၼ် ယဵၼ်းပဵၼ်ၵူၼ်းၽၢၼ်ၵႂႃႇ ၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ 13 လၢၼ်ႉပၢႆၼၼ်ႉသမ်ႉၼႆ ႁူပ်ႉထူပ်းၺႃးလွင်ႈၶွင်ႉၶမ်ၽေးဢိုပ်းယၢၵ်ႈ ဢႃႇႁႃႇရတၢင်းၵိၼ်မီးဢမ်ႇၵုမ်ႇထူၼ်ႈပဵင်းပေႃးၶႃႈ။ ၼွၵ်ႈလိူဝ်သေဝႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် ၽေးဢိုပ်းယၢၵ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ၵူၼ်းမိူင်းႁူမ်ႈတုမ်ၼႆႉ ယင်းႁူပ်ႉထူပ်းပႃး လွင်ႈၶွင်ႉၶမ်ၾႆးၾႃႉလပ်းမွတ်ႇ ၾႆးၾႃႉၼႆႉ ၵမ်းၵမ်းမွတ်ႇ ႁဵတ်းၼႆတိၵ်းတိၵ်းၼႆၶႃႈၼေႃႈ။ ၾၢႆႇၼိုင်ႈ ၾိင်ႈၾႃႉရႃႇသီႇၵေႃႈ ႁမ်ႉႁွၼ်ႉမႆႈႁႅင်းၼႃႇ ဢႃးလႃး ႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်းမႆႈပီၼႆႉၵေႃႈ မၼ်းမႆႈႁႅင်းၼႃႇ ပေႃးဝႃႈၾႆးၾႃႉလပ်းမွတ်ႇၵေႃႈ မၼ်းၵေႃႈဢမ်ႇၸၢင်ႈပိုတ်ႇၽတ်းလူမ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ယိင်ႈၶႅၼ်းၵပ်ႉၵိၼ်းၼႆဢေႃႈ။ ပဵၼ်သမ်ႉဝႃႈ တၢင်းၾၢႆႇလူင်ပွင်ၸိုင်ႈၼၼ်ႉ တေပၼ်ၶေႃႈၵႂၢမ်းမၼ်ႈၵႅၼ်ႇဝႃႈ တေၸၢႆႇပၼ်ၾႆးၾႃႉ ၵူႈတီႈတီႈ ၵူႈၸႄႈမိူင်းဝႃႈ ၵူႈတိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈယဝ်ႉၶႃႈ။ ၵူၺ်းၵႃႈဝႃႈ ယင်းႁူပ်ႉထူပ်းၺႃး လွင်ႈၶွင်ႉၶမ်ၾႆးၾႃႉ လပ်းမွတ်ႇယူႇၶိူဝ်းယႂ်း။ ဢွၼ်ၼႃႈၼႆႉ ႁွင်ႈၵၢၼ်လူင်ၾၢႆႇၾႆးၾႃႉလႄႈ ႁႅင်းထၢတ်ႈၵေႃႈ ပိုၼ်ၽၢဝ်ႇဝႃႈ တေမီးလွင်ႈၸၢႆႇၾႆးၾႃႉ 1 ဝၼ်းၼႆႉ ၽိူမ်ႉၶိုၼ်ႈပဵၼ် 14 ၸူဝ်ႈမူင်းၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ ၵူၺ်းမီး 12 ၸူဝ်ႈမူင်းတေႃႇဝၼ်းၵူၺ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉ ၵူၼ်းဝၢၼ်ႈၶဝ်တႄႉၵေႃႈ လၢတ်ႈဝႃႈ လွင်ႈၶွင်ႉၶမ်ၾႆးၾႃႉလပ်းမွတ်ႇၼႆႉ မိူၼ်ႁၢင်ႈဝႃႈ တိူဝ်းႁႅင်းမႃးလိူဝ်သေၵဝ်ႇၼႆၼႃႇ။ မၢင်ပိုၼ်ႉတီႈၼႆႉ မီးၾႆးၾႃႉၸႂ်ႉ 8 ထိုင် 10 ၸူဝ်ႈမူင်းတေႃႇဝၼ်းၵႃႈၼၼ်ႉၵူၺ်းၼႆဢေႃႈ။ လွင်ႈၶွင်ႉၶမ်ၾႆးၾႃႉလပ်းမွတ်ႇ တီႈၼႂ်းမိူင်းႁူမ်ႈတုမ်ၼႆႉၶႃႈၼႃႇ ဢမ်ႇၸႂ်ႈလႆႈဝႃႈ တိူဝ်ႉၶိူၵ်ႈတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူႈဝၼ်းဝၼ်း ၶွင်ၵူၼ်းဝၢၼ်ႈၵူၼ်းမိူင်းၵႃႈၼၼ်ႉၵူၺ်းၼႆၶႃႈ။ ယင်းတိူဝ်ႉၶိူၵ်ႈပႃး လွၵ်းၵၢတ်ႇပၢႆးမၢၵ်ႈမီး ဢသႅၼ်းပၢၼ်လဵၵ်ႉ ဢသႅၼ်းပၢၼ်ၵၢင် ၸိူဝ်းၼႆႉထႅင်ႈလူးၵွၼ်ႇၼႆၼေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉဝႃႈ သႅင်ႇလၢၼ်ႉၶႃႈၼေႃႈ မၼ်းၵေႃႈႁမ်ႉလူဝ်ႇၸႂ်ႉၾႆးၾႃႉ ႁဵတ်းၼႆၼၼ်ႉၼႃႇၼႃႇ။ ပေႃးယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လၢတ်ႈထႅင်ႈဝႃႈ တေမီးလွင်ႈၸၢႆႇၾႆးၾႃႉ ၼႂ်းဝဵင်းတႃႈၵုင်ႈၼႆႉ ၽိူမ်ႉၶိုၼ်ႈ လုၵ်ႉတီႈ 16 တေႃႇထိုင် 18 ၸူဝ်ႈမူင်းၼႆႉ မႃးပဵၼ် 18 ထိုင် 20 ၸူဝ်ႈမူင်းတေႃႇဝၼ်း။ တီႈဝဵင်းလိူဝ်ႇမၼ်းတလေးသမ်ႉ တေၽိူမ်ႉ လုၵ်ႉတီႈ 14 ထိုင် 16 ၸူဝ်ႈမူင်းၼႆႉ မႃးပဵၼ် 16 ထိုင် 18 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ ၶျၢႆးၶွပ်ႇ တႅမ်ႈတၢင်ႇဝႆႉၼႆဢေႃႈ။ ၼႂ်းပိုၼ်ႉတီႈဢၼ်ပီႈၼွင်ႉၶႃႈယူႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဝဵင်းဢၼ်ပီႈၼွင်ႉၶႃႈယူႇၼၼ်ႉ ၸွင်ႇလႆႈၾႆးၾႃႉ 24 ၸူဝ်ႈမူင်းၶႃႈႁႃႉ ဢမ်ႇၼၼ်ၵေႃႈ ၼိုင်ႈဝၼ်းၼႆႉ လႆႈလၢႆၸူဝ်ႈမူင်း သျႄးၼႄပၼ်ၵၼ်လႆႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈ မူႇၸေႊ ၼိုင်ႈဝၼ်းၼႆႉ ၾႆးမႃးလၢႆၸူဝ်ႈမူင်းၶႃႈၼေႃႈ၊ တီႈလႃႈသဵဝ်ႈ တီႈတူၼ်ႈတီးၼႆၶႃႈၼေႃႈ၊ ဝဵင်းလႂ်သေဢမ်ႇဝႃႈၶႃႈ တွင်ႈတႃႇဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈၼေႃႈ။ ဢူဝ်ႈ ၶႂ်ႈဝႃႈတႄႉ ဢမ်ႇၸႂ်ႈၼေႃႈ၊ ပေႃးဝႃႈၾိင်ႈၾႃႉၼႆႉ မၼ်းႁွၼ်ႉမႆႈ ၾႆးၾႃႉၵေႃႈဢမ်ႇမႃး ယၢပ်ႇၵျႃႉယူႇၼေႃႈ၊ ဢမ်ႇၸၢင်ႈပိုတ်ႇၽတ်ႉလူမ်းၶႃႈၼႃႇၼေႃႈ။ ပီႈၼွင်ႉႁဝ်းၶႃႈ သမ်ႉၸႂ်ႉလွၵ်းလၢႆးၸိူင်ႉႁိုဝ်ႁေ ၵႄႈလိတ်ႈၶႃႈ။ မၢင်ၸိူဝ်းၵေႃႈ တေဝႃႈဢၢပ်ႇၼမ်ႉ ၵမ်းၵမ်းဢၢပ်ႇၼမ်ႉႁႄႉၼႆႉၼေႃႈ။ မၢင်ၸိူဝ်းၵေႃႈ ၼွၼ်းၼိူဝ်ပိုၼ်ႉၼႆ။ ပေႃးဝႃႈပီႈၼွင်ႉၶႃႈ ၼွၼ်းၼိူဝ်ပိုၼ်ႉ သတၢႆးဢၼ်ၸိူဝ်းၼႆႉ သတိဢိတ်းၶႃႈၼႃႇ ၵေႃႈမၼ်းၸၢင်ႈတိူဝ်ႉၶိုၵ်ႉတေႃႇ ပၢႆးယူႇလီၼႆဢေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ မိူဝ်ႈဝႃးၼႆႉ ပဵၼ်ဝၼ်းႁႅင်းၵၢၼ်ၶႃႈၼေႃႈ မေႇတေးၼႆဢေႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼၼ်ႉၼႆ တီႈႁေႃသိလပဝတ်ႉထၼထမ်း ႁႅင်ႇမိူင်းၵွၵ်ႇ ၵုင်းထဵပ်ႈၶႃႈ မီးၸုမ်းတူင်ႉၼိုင်ၾၢႆႇႁႅင်းၵၢၼ် ၵူၼ်းမိူင်းႁူမ်ႈတုမ် ဢၼ်မီးဝႆႉယူႇတီႈၼႂ်းမိူင်းထႆးၶႃႈ လႆႈႁူမ်ႈၵၼ်သေၵေႃႈ ၵႂႃႇၼႄၵၢင်ၸႂ် ၵႂႃႇတုၵ်းယွၼ်း သုၼ်ႇၼႂ်းတိုဝ်ႉတၢင်း ဝၼ်းႁႅင်းၵၢၼ်လုမ်ႈၾႃႉၼႆၶႃႈ။ ၸိူဝ်းၶဝ်ၼၼ်ႉ တုၵ်းယွၼ်း ၶေႃႈထီႉၼိုင်ႈၶႃႈ ဝႃႈ ႁႂ်ႈႁူမ်ႈၶွမ်ႈၶၢတ်ႇ လႄႈ သႄႉသွမ်းလွင်ႈလိူၵ်ႈတင်ႈ ၼႂ်းမိူင်းႁူမ်ႈတုမ် ပေႃးယဝ်ႉၵေႃႈ ၸွႆႈၵၼ်ဢွၵ်ႇသဵင် ပိူဝ်ႈတႃႇယိုၼ်ယၼ်ဝႃႈ မိၼ်းဢွင်ႇလၢႆႇၼႆႉ ဢမ်ႇလႆႈပဵၼ်ၽူႈၼမ်းၶွင်ၵူၼ်းမိူင်းႁူမ်ႈတုမ် လႄႈ ဢမ်ႇၸၢင်ႈဢွၼ်ဢဝ် တီႇမူဝ်ႇၶရေႇသီႇၼႆႉ မႃးသူႇၸူးမိူင်းႁူမ်ႈတုမ်လႆႈၼႆဢေႃႈ။ ၶေႃႈထီႉသွင် ႁႂ်ႈႁူမ်ႈႁဵၵ်ႈႁွင်ႉ ႁႂ်ႈယုၵ်ႉလိူၵ်ႈ ပပ်ႉၶဵဝ်သီဢၢႆးၼႆၶႃႈ။ ယွၼ်ႉဝႃႈ ပေႃးဝႃႈႁဵတ်းပပ်ႉၶဵဝ်သီဢၢႆး ဝႃႈသင်ဝႃႈၸိူင်ႉၼႆၼႆ ပီႈၼွင်ႉႁႅင်းၵၢၼ်သဵင်ႈငိုၼ်း ၼမ်ႁႅင်းၼႃႇဢႃးလႃး ၶၵ်ႉတွၼ်ႈမၼ်းၵေႃႈၼမ် ဝႃႈၸိူင်ႉၼႆ။ ၶေႃႈထီႉသၢမ်ၼႆၵေႃႈ ႁဵၵ်ႈႁွင်ႉႁႂ်ႈၸႂ်ႉတိုဝ်းဝတ်းသီၶွင်ႇ ၵႃႈၼၼ်ႉၵေႃႈလႆႈယဝ်ႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ႁႅင်းၵၢၼ်တီႈၶဝ်ႁဵတ်းၵၢၼ်မိူင်းထႆးၼႆႉၵေႃႈ ဢမ်ႇတၢပ်ႈလူဝ်ႇလႆႈမီးဝတ်းဝႆႉလၢႆမဵဝ်းလၢႆသႅၼ်း မၼ်းသုၵ်ႉသၵ်ႉယုင်ႈယၢင်ႈ ယဝ်ႉၵေႃႈသဵင်ႈငိုၼ်းၼမ်ႁေ ႁႂ်ႈလႆႈၸႂ်ႉဝႆႉသီၶွင်ႇဢၼ်ထႆးဢွၵ်ႇပၼ်ၼၼ်ႉၵေႃႈ လႆႈယဝ်ႉ ႁဵတ်းၸိူင်ႉၼႆၼႆႉ ဢဝ်ၸိူဝ်းၶဝ်တႄႉၵေႃႈ တုၵ်းယွၼ်းၵႂႃႇသၢမ်ၶေႃႈၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Reporter ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 1 ၼႆႉၶႃႈၼေႃႈ ၵေႃႈပဵၼ်ဝၼ်းႁႅင်းၵၢၼ်ၼႆလႄႈ ၸုမ်းတူင်ႉၼိုင်ၾၢႆႇႁႅင်းၵၢၼ် ပေႃးယဝ်ႉၵေႃႈ ပီႈၼွင်ႉႁႅင်းၵၢၼ် လၢႆတီႈလၢႆတၢင်းၶႃႈၼေႃႈ ပိူၼ်ႈၵေႃႈမီးလွင်ႈတူင်ႉၼိုင် ယဝ်ႉၵေႃႈတုၵ်းယွၼ်းလၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈၼႆ ပဵၼ်တီႈဢၼ် ၶဝ်ၵႂႃႇတုၵ်းယွၼ်းတီႈ ၸိူင်ႉဝႃႈမႃးမိူဝ်ႈၵႆႈၼၼ်ႉယဝ်ႉၼႆၶႃႈၼေႃႈ။ တီႈၼိုင်ႈလႄႈတီႈၼိုင်ႈၼႆ လွင်ႈတုၵ်းယွၼ်းဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေဢမ်ႇမိူၼ်ၵၼ်ၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇပေႃးတႅၵ်ႇလႅင်းႁႃႉသင်ႁႃႉၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။